မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ထီႇဝီႇ RFA ၾၢႆႇတႆးတင်းသဵင်ႈ ပီႈၼွင်ႉၶဝ်ၶႃႈ။ ၼႂ်းလိူၼ်ၸၼ်ႇဝႃႇရီႇၼႆႉ ပႃႇတီႇႁူဝ်သိူဝ် SNLD ႁူပ်ႉထူပ်းၵူၼ်းမိူင်း ပိုတ်ႇၽုၺ်ႇလုမ်းၽႄ လၢႆလၢႆတီႈ ၼႂ်းၸိုင်ႈတႆးပွတ်းဢွၵ်ႇ မိူၼ်ၼင်ႇ ဝဵင်းတႃႈၶီႈလဵၵ်း၊ မိူင်းသၢတ်ႇ၊ မိူင်းတူၼ်၊ ပုင်ႇပႃႇၶႅမ်၊ မိူင်းယၢင်း၊ မိူင်းၽႅၵ်ႈ၊ ၵဵင်းတုင် ၸဵမ်ၸိူဝ်းၼႆႉ။ လိူဝ်ၼၼ်ႉ လႆႈႁူပ်ႉထူပ်းၵူၼ်းမိူင်းသေ သပ်းလႅင်းပႃး ယိူင်းဢၢၼ်းလူင် ပႃႇတီႇႁူဝ်သိူဝ် ပၢင်လိူၵ်ႈတင်ႈ ပီ 2015 ၼႆႉ ပႃႇတီႇႁူဝ်သိူဝ် တေၶဝ်ႈၶႄႉၶဵင်ႇလိူၵ်ႈတင်ႈသေ တေဢၢၼ်းယူႇၼႂ်းသၽႃး မူၼ်ႉမႄးပိူင်ငဝ်ႈပိုင်းမိူင်းႁႂ်ႈလႆႈ။ ပႃႇတီႇႁူဝ်သိူဝ် ယိပ်းတိုဝ်းၶေႃႈလႆႈၸႂ်ပၢင်လူင် ႁပ်ႉပိူင်ပႅတ်ႇၸႄႈမိူင်း တေဢၢၼ်းၵေႃႇတင်ႈမိူင်းႁူမ်ႈတုမ်ၾႅတ်ႇတရႄႇ တေၶတ်းၸႂ်ႁႂ်ႈလႆႈလွင်ႈငမ်းယဵၼ် ႁႂ်ႈၸုမ်းယိပ်းၵွင်ႈၵၢင်ႇ ၽွမ်ႉၸႂ်ၵၼ် လူင်းလၢႆးမိုဝ်းၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း ၸဵမ်ၸိူဝ်းၼႆႉ။ ၽူႈၶဝ်ႈၸုမ်းပႃႇတီႇႁူဝ်သိူဝ်ပွတ်းဢွၵ်ႇၶူင်း လၢတ်ႈဝႃႈ SNLD ဢၢၼ်းတေပိုတ်ႇလုမ်းၽႄ 46 တီႈ ယၢမ်းလဵဝ် ပိုတ်ႇလုမ်းယဝ်ႉ 40 ပၢႆ ၵိုတ်းတီႈမိူင်းၶၢင် လႄႈ တိူင်းတႃႈလိူဝ်ႇၵူၺ်းယဝ်ႉ ဝႃႈၼႆ။ ၾွၼ်ႉယူႇၼီႇၶူတ်ႉၼႆႉ ပဵၼ်ၾွၼ်ႉဢၼ်ထုၵ်ႇမႅၼ်ႈ ဢၼ်လုမ်ႈၾႃႉမၵ်းမၢႆဝႆႉၼႆလႄႈ ၸဝ်ႈၶူးသုၶမ်း ၽူႈပိုၼ်ၽႄႈသႃႇသၼႃႇမိူင်းသၼ်လွႆ ၽူႈၶူင်သၢင်ႈဢွၵ်ႇၾွၼ်ႉသေႃႇၵျီႇတႆး မွၵ်ႇလၢတ်ႈဝႃႈ တေႁႂ်ႈၾွၼ်ႉယူႇၼီႇၶူတ်ႉၼႆႉ တႅၼ်းတၢင်လႆႈတီႈၾွၼ်ႉသေႃႇၵျီႇတႆး ဢၼ်ၽႄႈတိုၼ်းသူင်ၸႂ်ႉၵၼ်မႃး ၼႂ်းၶၢဝ်းတၢင်းႁိမ်းၸမ် 10 ပီ ဝႃႈၼႆ။ ၼင်ႇႁိုဝ်တေၶိုင်သၢင်ႈလႆႈ ၼင်ႇယိူင်းဢၢၼ်းမီးၼၼ်ႉၵေႃႈ ၸဝ်ႈၶူးတိုၵ်းသူၼ်းဝႃႈ ႁႂ်ႈသူင်ၸႂ်ႉၾွၼ်ႉယူႇၼီႇၶူတ်ႉၵၼ်ၼမ်ၼမ် ဝႃႈၼႆ။ ႁႂ်ႈပဵၼ်ယူႇၼီႇၶူတ်ႉၸဵတ်းၸဵတ်းၼႆႉၼႆႉ ႁဝ်းဝႃႈ လီယွၼ်းၶိုၼ်းဢၼ်မႂ်ႇ ႁဝ်းႁႂ်ႈၶိုၼ်းယွၼ်း ႁဝ်းဝႃႈၸိူင်ႉၼႆၵွၼ်ႇ။ ႁဝ်းဝႃႈ ပုၼ်ႈတႃႇၶၢဝ်းတၢင်း 10 ပီၼႆႉ ႁဝ်းလႆႈမီးတၢင်းယၢပ်ႇသေတႃႉ တႄႇဝႃႈ တၢင်းမိူဝ်းၼႃႈမႃး ဝၢႆးၼႆႉ ႁဝ်းလႆႈႁဵတ်း ဢၽိထၢၼ်ႇ ၼႂ်းတိၵ်ႉသျိၼ်ႇၼႆႉ ၶိုဝ်းၼႆႉ တူဝ်လိၵ်ႈႁဝ်း မၼ်းလူဝ်ႇၶပ်ႉၸွမ်းၵၼ် မၼ်းလူဝ်ႇၶပ်ႉ သီႇၼီႇယႃႇ လူဝ်ႇၶပ်ႉၸွမ်းၵၼ်မူတ်းၼႆႉ ႁဝ်းဝႃႈ ဢဝ်ၶႂ်ႈၶိုၼ်းတုၵ်းယွၼ်းတူၺ်းၼႆႉ တင်းသႂ်ႇတီႈသူင်ႇပႆ တင်းၸဝ်ႈႁဝ်း တင်းယူႇၼီႇၶူတ်ႉ ပႆမၼ်းပႆ ဢၼ်ၶႅမ်ႉတႄႉ ႁဝ်းလူဝ်ႇၽိုၵ်းၸႂ်ၵႂႃႇ ႁႂ်ႈပဵၼ်ယူႇၼီႇၶူတ်ႉပႆ ၼႆၵေႃႈ ၸဝ်ႈသြႃႇလႄႈသင်ႇၶႃႇ ဢွၼ်ႁူဝ်ၼမ်းၼႃႈ ပေႃႈမႄႈၵူၼ်းမိူင်း ဝဵင်းပၢင်လူင် တေၵေႃႇသၢင်ႈ လုမ်းငဝ်ႈငုၼ်း သင်ႇၶႃႇၸိုင်ႈတႆး တီႈငဝ်ႈငုၼ်း မုၵ်ႉၸုမ်းသင်ႇၶႃႇၸိုင်ႈတႆး ဝတ်ႉပိတၵၢတ်ႈ ဝဵင်းပၢင်လူင် ၸိုင်ႈတႆးပွတ်းၸၢၼ်း။ လိူၼ်ၸၼ်ႇဝႃႇရီႇ ဝၼ်းထီႉ 4 ဝၼ်းလိူၼ်ၵမ်မုၼ်း ၸဝ်ႈသြႃႇဝိသႃႇရၼ ဢွၼ်ႁူဝ်သင်ႇၶႃႇ ၸုမ်းၵေႃးပၵ ဝတ်ႉပိတၵၢတ်ႈ ဝတ်ႉမူၺ်ႇတေႃႇ ဢိၵ်ႇပေႃႈမႄႈၵူၼ်းမိူင်းသေ ၸတ်းႁဵတ်းပၢင်ပွႆး တမ်းဝၢင်းမၢၵ်ႇဢုတ်ႇ ယဝ်ႉတူဝ်ႈလီငၢမ်း။ လုမ်းလူင်ငဝ်ႈငုၼ်း မုၵ်ႉၸုမ်းသင်ႇၶႃႇၸိုင်ႈတႆးၼႆႉ တေၵေႃႇသၢင်ႈသၢမ်ၸၼ်ႉ တၢင်းယၢဝ်း 54 ထတ်း တၢင်းပွတ်း 45 ထတ်း တေသဵင်ႈငိုၼ်းမွၵ်ႈ 2000 သႅၼ်ပျႃး ဝႃႈၼႆ။ ယွၼ်ႉပိူဝ်ႈၼၼ်လႄႈ ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆး ႁူမ်ၸူမ်းႁပ်ႉတႃႇၼသတ်ႉထႃႇ ပေႃႈမႄႈၵူၼ်းမိူင်းယူႇ။ သင်ဝႃႈၶႂ်ႈလူႇတၢၼ်းၸွမ်းၼႆၸိုင် ၵပ်းသိုပ်ႇမႃးလႆႈတီႈ ၸဝ်ႈသြႃႇဝိသႃႇရၼ ဝတ်ႉပိတၵၢတ်ႈ ဝဵင်းပၢင်လူင် မၢႆၾူၼ်း 094 015 75730၊ ၸဝ်ႈၶူးၶေႇမႃႇသႃႇရ ဝတ်ႉပိတၵၢတ်ႈ ဝဵင်းပၢင်လူင် မၢႆၾူၼ်း 094 016 25472၊ ၸၢႆးသုၼ်ယုၵ်ႉ ၽူႈမၢႆၸုမ်းၵေႃးပၵ ဝတ်ႉပိတၵၢတ်ႈ ဝဵင်းပၢင်လူင် မၢႆၾူၼ်း 092 504 84095 ဝႃႈၼႆ။